ႁဵတ်းသင်လႄႈ ၶႄႇဢမ်ႇဢဝ်ၶိူင်ႈမိၼ်မႃးၸွႆႈလႃႇ။ မၼ်းႁတ်းၶႃႈ ႁဝ်းမႃးတူၺ်းၼႆ ၶႄႇၼႆႉၶႃႈၼႃႇ မၼ်းၵႆႉလွၵ်ႇၼေႃႈ။ ပေႃးထိုင်တႄႉတႄႉ လႅပ်ႈၵႂႃႇထိုင်မိူင်းမၼ်းယဝ်ႉလႄႈ မီးတၢင်းလိူၵ်ႈဢဝ်ႁႄႉ ပေႃးၵမ်ႇၵမ်ႇမၢင်ႇၵေႃႈ ဝၼ်းၼႆႉမႃးမၢင်ႇၵဝ်ႇတၢင်းလႄႈ မိူဝ်ႈၼၼ်ႉၼႆႉ ၶႄႇၼႆႉ မၼ်းတေဢွၵ်ႇတူဝ်ၼေႃႈ မၼ်းတေဢွၵ်ႇၵမ်းလိုၼ်းၼႆႉ ၶႄႇၼႆႉ မၼ်းတေ ပိူၼ်ႈမႃးမၢင်ႇဢူၺ်းလီၵေႃႈ တေဢဝ်ႁႅင်းသိုၵ်းၶဝ်ႈၵမ်ႇမၢင်ႇဢဝ်ၼႆႉ မၼ်းတေဢမ်ႇႁဵတ်းၸိူင်ႉၼၼ်ၶႃႈ။ ႁဝ်းမႃးတူၺ်းလၢႆးၶႄႇၼႆႉၶႃႈၼႃႇ။ ယွၼ်ႉဝႃႈၼႆႉ မၼ်းၶႂ်ႈႁႂ်ႈဢီႇရၢၼ်းၼႆႉ မီးႁႅင်းႁပ်ႉမိုဝ်းဢမေႇရိၵၢၼ်ႇၼႆႉ ႁႂ်ႈဢမေႇရိၵၢၼ်ႇၼႆႉ ဢဝ်ငိုၼ်းမၼ်းမႃးသဵင်ႈတီႈၼႆႈ ႁႂ်ႈဢမေႇရိၵၢၼ်ႇၼႆႉ ဢဝ်ၶိူင်ႈလၢၵ်ႈၼၢၵ်ႈမၼ်းမႃးသုမ်းတီႈၼႆႈ။ ၵမ်းလိုၼ်းသုတ်းမႃးၼႆႉ ပေႃးထိုင်ဝႃႈ ဢမေႇရိၵၢၼ်ႇဢူၼ်ႈဢွၼ်ႇလူင်းၵႂႃႇယဝ်ႉၼႆ ၶႄႇၼႆႉ တေႁူၺ်းႁႃမိူင်းႁိမ်းႁွမ်းၸိူဝ်းၼၼ်ႉၼႆႉၵေႃႈ ၽႂ်ၽွမ်ႉၸုၵ်းယူႇၽၢႆႇၶႄႇၼႃႇ မၼ်းၵေႃႈၶႂ်ႈဢွၼ်ႁူဝ်ပိူၼ်ႈတၢင်းၼိုင်ႈၼႃႇ မၼ်းတေၶႂ်ႈၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈ ၵူၼ်းတီႈႁၼ်သုၼ်ႇတူဝ် တေဢွၼ်ႁူဝ်ပိူၼ်ႈၼၼ်ႉတႄႉ မၼ်းၵေႃႈတေယၢပ်ႇဢႃႈ ယွၼ်ႉဝႃႈၼႆ ပေႃးမၼ်းၵႂႃႇဢွၼ်ႁူဝ်ပိူၼ်ႈၼႆ မၼ်းၵႂႃႇတႃႇပိူၼ်ႈဢဝ်ၵွတ်ႇၽၢၼ်ၵႂႃႇမိူင်းလႂ်မိူင်းၼၼ်ႉၼႃႇၼေႃႈ ၶႄႇၼႆႉၼေႃႈ။ ႁဵတ်းၸိူင်ႉၼႆၼႆႉ တႃႇတေဢွၼ်ႁူဝ် ပဵၼ်ၽူႈဢွၼ်ႁူဝ်တီႈလီၼႆႉ တေဢမ်ႇပဵၼ်လႆႈ။ မၼ်းဢဝ်ပေႉပုၼ်ႈမၼ်းတႄႉၶႃႈလူးၼႃႇ မၼ်းဢဝ်ပေႉပုၼ်ႈပႅတ်ႈတႄႉ။ ပေႃးဝႃႈမၼ်းၵေႃႉလႂ်မီးဢႃႇၼႃႇၵေႃႈ ပၼ်ႁႅင်းၵေႃႉမီးဢႃႇၼႃႇတႄႉ။ ၵူၼ်းမိူင်းသူပဵၼ်သင် မၼ်းပဵၼ်လွင်ႈၶွင်သူၼႆႉ။ မိူင်းၼိုင်ႈလုၵ်ႈၼႆႉ တႃႇတေၵႅၼ်ႇၶႅင်ၼႆႉ မၼ်းဢမ်ႇၸႂ်ႈဝႃႈ လူင်ပွင်ၸိုင်ႈၵႅၼ်ႇၶႅင်လၢႆလၢႆၶႃႈလူးၼေႃႈ။ ပေႃးဝႃႈလူင်ပွင်ၸိုင်ႈၵႅၼ်ႇၶႅင်လၢႆၼႆႉ ၵူၼ်းမိူင်းဢမ်ႇၵႅၼ်ႇၶႅင်ၼႆႉ လူင်ပွင်ၸိုင်ႈၵေႃႈ မီးသင်ၵေႃႈ ဢဝ်ၵႂႃႇပၼ်ပိူၼ်ႈၼႆႉၼေႃႈ။ ႁဝ်းတူၺ်းလၢႆလၢႆမိူင်းၼႆႉၶႃႈၼေႃႈ မိူၼ်ၸိူင်ႉၼင်ႇ ဢႃႇၾရိၵႃႇတႂ်ႈၶဝ်ဝႃႈၸိူင်ႉၼႆ သင်သင်ဝႃႈၸိူင်ႉၼႆၶႃႈၼေႃႈ။ ၶဝ်လႆႈလူင်ပွင်ၸိုင်ႈ ၶဝ်လႆႈၵႅၼ်ႇၶႅင် ၵႅၼ်ႇၶႅင်တွၼ်ႈတႃႇသင်လႃႇ ၵႅၼ်ႇၶႅင်တေႃႇၵူၼ်းမိူင်းတူဝ်ၵဝ်ႇၶႃႈၼႃႇ။ ပေႃးဝႃႈသိုၵ်းၼွၵ်ႈမိူင်းၶဝ်ႈမႃးၼႆႉ မၼ်းႁိုဝ်တေႃႇသူႈလႆႈ မၼ်းပေႉလႄႈ ယွၼ်ႉမၼ်းမီးငိုၼ်းၶႃႈၼေႃႈ။ မၼ်းမိူၼ်ၸိူင်ႉမၢၼ်ႈၼႃႇ မၢၼ်ႈၼႆႉ သင်ဝႃႈမီးမိူင်းလႂ်မိူင်းၼိုင်ႈ ၶဝ်ႈမႃးတိုၵ်းမၼ်းၼႆ မၼ်းပေႉလႆႈၶႃႈ။ တေႃႇၼင်ႇၸၢဝ်းၶိူဝ်းမၼ်း ယင်းဢမ်ႇပေႉလႆႈ။ သင်ဝႃႈမီးမိူင်းတေႃႇမိူင်း ၶဝ်ႈမႃးမၢင်ႇမၢၼ်ႈၼႆ မၼ်းပေႃးမီးၽႂ်မႃးၸွႆႈမၼ်းၼႆ မၢၼ်ႈၼၼ်ႉ မၼ်းၵွႆၵမ်းလဵဝ်ဢႃႈၼႃႇ။ တေႃႇၼင်ႇၸၢဝ်းၶိူဝ်း သၢမ်ၸုမ်းပီႈၼွင်ႉ ယၶႅင်ႇ ၶၢင် ယၶႅင်ႇ ပလွင်ႈ ၵူဝ်းၵၢင်ႉၼႆႉ ၸၢဝ်းၶိူဝ်းလဵၵ်ႉလဵၵ်ႉၵွၼ်ႇ သၢမ်ၶိူဝ်းၼႆႉ မၢင်ႇမၼ်းၼႆႉ မၼ်းယင်းသုမ်းၼႃႇ မၢၼ်ႈၼႃႇ။ တင်းတင်းတီႈမီးၶိူင်ႈမိၼ်တဵမ်တီႈၼေႃႈ ၶိူင်ႈမိၼ်မီးတဵမ်တီႈဢႃႈ ႁႅင်းသိုၵ်းၵေႃႈ ၼပ်ႉသႅၼ်မၼ်းၼႃႇ မၼ်းယင်းသုမ်းၼႆ ၶဝ်ယင်းပွတ်းပွတ်းလႆႈၶႃႈၼႃႇ မၢၼ်ႈၼႆႉၼႃႇ။ သင်ဝႃႈပဵၼ်မိူင်းတေႃႇမိူင်းၼႆ မၢင်ႇတင်းၵၢင်ႁၢဝ် သိုၵ်းၼိူဝ်လိၼ်ပွႆႇၶဝ်ႈ သိုၵ်းၼႂ်းၼမ်ႉပွႆႇၶဝ်ႈၼႆ မၢၼ်ႈၼႆႉ မၼ်းၸဵဝ်းၵွႆဢႃႈၼေႃႈ။ တေႃႇသင်ၸၢဝ်းၶိူဝ်းတီႈယူႇဝႆႉၼႂ်းမိူင်းၼၼ်ႉၵေႃႈ ၽွမ်ႉတေႃႇတေမၢင်ႇၵမ်းလဵဝ် မၢၼ်ႈၼႆႉၶႃႈၼေႃႈ။ ၵူၺ်းၵႃႈ မၼ်းယူႇလႆႈၼၼ်ႉ ယွၼ်ႉပိူဝ်ႈသင်လႃႇၼႆ မၼ်းယူႇလႆႈယွၼ်ႉပိူဝ်ႈမၼ်းၵူမ်ႈႁူဝ်တေႃႇပိူၼ်ႈၼေႃႈ၊ ၵူမ်ႈႁူဝ်တေႃႇရတ်ႉသျႃး ၵူမ်ႈႁူဝ်တေႃႇဢိၼ်းတီးယႃး ၵူမ်ႈႁူဝ်တေႃႇၶႄႇ ဢၼ်မိူင်းႁိမ်းႁွမ်းၼႆႉ ၵူမ်ႈႁူဝ်တေႃႇပိူၼ်ႈမူတ်းဢႃႈ။ ၵူၺ်းၵႃႈ သမ်ႉပေႉယူႇမဵဝ်းလဵဝ် ၵူၼ်းမိူင်း ပေႉၵိၼ်ၵူၼ်းမိူင်း၊ ၵူၼ်းမိူင်းၼႆႉၵေႃႈ ၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီး ဢမ်ႇၶႅမ်ႉလႅပ်ႈၼႆၵေႃႈ ၵွတ်ႇၽၢၼ် ၼၼ်ႉၵေႃႈ ၶွၼ်ႇဝႃႈသင်ဝႃႈ ၸိူင်ႉၼႆၵေႃႈ ဢမ်ႇလႆႈသင်ဢႃႈၼႃႇ၊ ၵူၼ်းမိူင်းၵွတ်ႇၽၢၼ်ၶႃႈလူးၼေႃႈ၊ ၵႂႃႇၵဵပ်းၶွၼ်ႇၵူၼ်းမိူင်း ၵူၼ်းမိူင်းၸွင်ႇသင်ပၼ်ၶႃႈလူး။ လႆႈၵေႃႈ လႆႈၸွမ်းတႃႇလူတ်ႉတႃႇၵႃး ဢီႈလႂ်လႆႈမႃးၼႆၶႃႈၼေႃႈ။ ဢၼ်မၼ်းလႆႈၼမ်ၼႃႇၼႆႉ မၼ်းၶၢႆၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၼႆႉ ၵႅၼ်ႇၶႅင်ၼႆၶႃႈလႄႈ။ ၼၼ်ႉၼႆႉ ဢမ်ႇလႆႈဝႃႈၵႅၼ်ႇၶႅင်တႄႉၶႃႈၼေႃႈ၊ မၼ်းၸင်ႇမႃးၼေႃႈ ႁဵတ်းၼႆ။ တႄႇဝႃႈ ဢၼ်ပဵၼ်ဢူၺ်းလီၶႄႇတင်းသဵင်ႈၸိူဝ်းၼႆႉ ပဵၼ်မိူင်းၵွတ်ႇၽၢၼ်မူတ်းဢႃႈ။ မိူင်းမၢၵ်ႈမီးၼႆႉ မီးရတ်ႉသျႃး မီးရတ်ႉသျႃးမိူင်းလဵဝ်ၵူၺ်း၊ မိူင်းမၢၵ်ႈမီး ဢၼ်ပဵၼ်ဢူၺ်းလီၶွင်ၶႄႇၼႆႉ မိူၼ်ၸိူင်ႉၵဝ်းလီၼိူဝ်ၶဝ်ၼႆႉ မိူၼ်ၸိူင်ႉ မိူဝ်ႈလဵဝ်တႄႉ ဢၼ်ၵႅၼ်ႇၶႅင်ၼႂ်းၵၢၼ်သိုၵ်းၵေႃႈ တေမီးၵဝ်းလီၼိူဝ် မီးဢီႇရၢၼ်း မီးသွင်မိူင်းၼႆၶႃႈလႄႈၼေႃႈ။ လိူဝ်ၼၼ်ႉတႄႉ မိူင်းၵွတ်ႇၽၢၼ်မူတ်းဢႃႈ ၸိုင်ႈမိူင်းၶဝ်ၼႃႇ။ လူင်ပွင်ၸိုင်ႈမၼ်းတႄႉ မီးယူႇမီးၵိၼ်ၼႃႇ ၸဝ်ႈသထေးလူင်ၶႃႈ လူင်ပွင်ၸိုင်ႈၶႃႈၼႃႇ။ ၵူၺ်းၵႃႈဝႃႈ ၶိူင်ႈလၢၵ်ႈၼၢၵ်ႈ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ဢမ်ႇတၼ်းပိူၼ်ႈၶႃႈၼေႃႈ။ ဢၼ်ၵႅၼ်ႇၶႅင်ၼႆႉ မၼ်းမီးၶႄႇ မီးရတ်ႉသျႃးၼေႃႈ မီးၵဝ်းလီၼိူဝ် မီးဢီႇရၢၼ်း မီးၶဝ်သီႇမိူင်း။ ၵူၺ်းၵႃႈ ပေႃးပဵၼ်တၢင်းၽၢႆႇတၢင်းဢမေႇရိၵၢၼ်ႇ တၢင်းဝၼ်းတူၵ်းၶဝ်ၼႆႉ ၼမ်ႁႅင်းၼႃႇၼေႃႈ။ ဢမ်ႇဝႃႈတေပဵၼ်ၾရင်ႇသဵတ်ႈ ဢင်းၵိတ်ႉ ယိူဝ်းရမၼ်း တႅၼ်းမၢၵ်ႉ သဝီႇတဵၼ်ႇၼေႃႈ မၼ်းၼမ်ၼႃႇၶႃႈၼေႃႈ ၽၢႆႇဢမေႇရိၵၢၼ်ႇၼႆႉၶႃႈၼေႃႈ။ သင်ဝႃႈမၼ်း ၽၢႆႇလႂ်ၽၢႆႇၼိုင်ႈ ၶဝ်မႃးမၢင်ႇတႄႉတႄႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းၶိုၼ်ႈယူႇတီႈဝႃႈ ဢီႇရၢၼ်း မၼ်းတေႁဵတ်းၼင်ႇတီႈမၼ်းလၢတ်ႈတႄႉယူႇႁိုဝ်ၼႃႇ။ ပေႃးဢီႇရၢၼ်းႁဵတ်းမိူၼ်ၼင်ႇတီႈမၼ်းလၢတ်ႈတႄႉၼႆ ပၢင်တိုၵ်းၼႆႉ ႁဝ်းတေလႆႈႁၼ်ပၢင်တိုၵ်းၵၼ်ၵႅမ်ႉၵႅမ်ႉၵမ်းလဵဝ်ၼေႃႈ။ တူဝ်ႇၼႄႇထရမ်ႉၵေႃႈ ႁဵတ်းၸွမ်းၼင်ႇဢၼ်ၸဝ်ႈၵဝ်ႇလၢတ်ႈတႄႉတႄႉၼၼ်ႉတႄႉ ႁဝ်းလႆႈႁၼ်ဢဝ်ပၢင်တိုၵ်း ဢၼ်ဢမ်ႇယၢမ်ႈလႆႈႁၼ် ဢၼ်ႁဝ်းဢမ်ႇယၢမ်ႈလႆႈငိၼ်းၼႆႉ ႁဝ်းတေလႆႈႁၼ်လႆႈငိၼ်းၵမ်းလဵဝ်ၶႃႈၼေႃႈ။ မၼ်းယူႇတီႈဝႃႈ သွင်ၵေႃႉၼႆႉ ၽႂ်လႅၼ်ၽႂ်ယူႇ ဝၼ်းမိူဝ်ႈလဵဝ်ၼႆႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ မၼ်းမၢင်ႇၵေႃႈ ၵေႃႈမၼ်းမၢင်ႇမၢင်ႇသုတ်းသုတ်းဢႃႈ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ပေႃးဝႃႈမၼ်းမၢင်ႇၵႂႃႇၼႆ ပေႃးဝႃႈမၼ်းမီးၼႅဝ်းတၢင်းဢုပ်ႇဝႃႈ မၼ်းတေဢုပ်ႇဝႃႈ မၼ်းၵေႃႈဢမ်ႇလၢတ်ႈဝႃႈ တေဢၢၼ်းႁႂ်ႈလႆႈပုတ်းၶၢတ်ႇၼႃႇ။ မၼ်းလၢတ်ႈလႆႈမူတ်းလႄႈ မၼ်းလၢတ်ႈၵႅမ်ႉၼႃႇ တူဝ်ႇၼႄႇထရမ်ႉၼႆႉ မၼ်းၸႂ်လမ်ဝႃႈၵႃႈၼႆ ပိုတ်ႇၽၵ်းတူမိူင်းငရၢႆးပၼ်ဢီႇရၢၼ်းၼႆႉ မၼ်းဝႃႈဝႆႉၸိူင်ႉၼႆၶႃႈလူး။ ၵေႃႈဢီႇရၢၼ်းၵေႃႈမိူၼ်ၵၼ်ၼႃႇ ဢီႇရၢၼ်းၵေႃႈလၢတ်ႈဝႃႈ တေသူင်ႇဢမေႇရိၵၢၼ်ႇလူင်းမိူင်းငရၢႆးဢႃႈၼႃႇ။ တင်းသွင်ၽၢႆႇၼႆႉ ဢဝ်ငရၢႆးမႃးလၢတ်ႈတေႃႇၵၼ်ၼေႃႈ မိူဝ်ႈလဵဝ်ၼႆႉၼႃႇ။ ပေႃးဝႃႈမၼ်းလၢတ်ႈၵႂၢမ်းတိုၵ်းၵၼ်ၼၼ်ႉၶႃႈၼေႃႈ ၽူႈၼမ်းတင်းသွင်ၽၢႆႇၼႆႉ လၢတ်ႈၵႂၢမ်းတိုၵ်းၵၼ်။ ၵူၺ်းၵႃႈဝႃႈ ပေႃးဝႃႈမၼ်းမိူဝ်ႈလဵဝ်ၼႆႉ ၵၢၼ်မိူင်းၼႆႉ တေႃႇၼႃႈတႄႉ မၼ်းလၢတ်ႈၶႅင်ၼႃႇ။ ၵူၺ်းၵႃႈ မၼ်းမီးၶွင်ဝႃႈ ၽွင်းတၢင်ၼေႃႈ မိူၼ်ၸိူင်ႉဝႃႈ တူဝ်တႅၼ်း ဢၼ်ဢုပ်ႇၵၼ်ၼွၵ်ႈလွပ်ႈၼၼ်ႉၶႃႈၼေႃႈ။ မၼ်းတေမီးယူႇ မိူၼ်ၸိူင်ႉၼင်ႇ ပႃႇၵိသထၢၼ်ၵေႃႈ တေၶဝ်ႈမႃးဢုပ်ႇဢမေႇရိၵၢၼ်ႇၼေႃႈ တေၶဝ်ႈမႃးဢုပ်ႇတင်းဢီႇရၢၼ်း ဢုပ်ႇၵၼ်လႄႈ တူၵ်းလူင်းၵၼ်လႄႈၼႆႉ ၵူၼ်းတၢင်းၼႃႈ မၼ်းတေမိူၼ်ၸိူင်ႉၵူၼ်းလဵၼ်ႈၸိူင်းၶႃႈၼႆႉ ၵူၼ်းလဵၼ်ႈၵၢၼ်မိူင်းၵၢၼ်သိုၵ်းၼႆႉၶႃႈၼႃႇ မိူၼ်ၸိူင်ႉၵူၼ်းလဵၼ်ႈၸိူင်း ပေႃး ယွၼ်ႉပိူဝ်ႈ ၵဵဝ်ႇ ဢမေႇရိၵၢၼ်ႇ ပၼ်ဢႃႇမၶၢမ်ႇဝႃႈ ပေႃးဝႃႈ ၵဝ်းလီၼိူဝ် ယိုဝ်းသႂ်ႇၵဝ်းလီတႂ်ႈ ဢမေႇရိၵၢၼ်ႇ ၽွမ်ႉတေပိုတ်ႇပၢင်တိုၵ်း။ ယွၼ်ႉၼၼ်လႄႈ ဢမ်ႇမီးၽႂ်ႁၼ်မႃးတိုၵ်းတေႃႇၵဵဝ်ႇ ၵဝ်းလီတႂ်ႈ။ ၵဵဝ်ႇပၢၼ်ၵေႃႈ တူၺ်းၼင်ႇၼၼ်ၼႃႇၼေႃႈ။ ၵေႃႈၶဝ်ယွမ်းၸၢႆႇငိုၼ်းၼႃႇၼေႃႈ၊ မိူၼ်ၸိူင်ႉၵဝ်းလီတႂ်ႈၶဝ် ၵဵဝ်ႇပၢၼ်ၼႆႉ ယွမ်းၸၢႆႇငိုၼ်းၼႃႇ။ ၵမ်းၼႆႉ တၢင်းတႂ်ႈဝၼ်းဢွၵ်ႇၵၢင် ဢၼ်ဢမေႇရိၵၢၼ်ႇၵႂႃႇတင်ႈဝႆႉၼႂ်းမိူင်းၶဝ်ၸိူဝ်းၼၼ်ႉၼႆႉ ၸွင်ႇၶဝ်ယွမ်းၸၢႆႇငိုၼ်းပၼ်ဢမေႇရိၵၢၼ်ႇၼႃႇၼႆ ၶဝ်ၵေႃႈၸၢႆႇၶႃႈၼေႃႈ၊ ၶဝ်ၵေႃႈၸၢႆႇ ဢမေႇရိၵၢၼ်ႇၵေႃႈ ပၼ်ဢႃႇမၶၢမ်ႇတၢင်းၵၢၼ်သိုၵ်းၶဝ်။ ၵူႈဝၼ်းၼႆႉ ဢီႇရၢၼ်းယိုဝ်းသႂ်ႇၶဝ် ၶဝ်ၺႃးၵိၼ်ၼႆႉ မၼ်းပႆႇဝႃႈၵႂႃႇၺႃးသႂ်ႇတူဝ်ၶဝ်ၵမ်းသိုဝ်ႈၼေႃႈ၊ မၼ်းတိုၵ်ႉၺႃးသႂ်ႇတီႈတပ်ႉသိုၵ်းဢမေႇရိၵၢၼ်ႇၵူၺ်း ပဵၼ်သုၼ်ႇယႂ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇၼမ်ႉၵိၼ်ၼႆႉ သင်သင်ဝႃႈၸိူင်ႉၼၼ်တႄႉ ဢီႇရၢၼ်းၼႆႉယႃႉၼေႃႈ၊ ဢၼ်ၼၼ်ႉမီးလွင်ႈတုမ်ႉတိူဝ်ႉမႃးယဝ်ႉ။ ပေႃးမီးလွင်ႈတုမ်ႉတိူဝ်ႉမႃးၼႆ ၶဝ်ၸိူဝ်းၼၼ်ႉၵေႃႈ တေလႆႈလုၵ်ႉၵႅတ်ႇၶႄတူဝ်ၶႃႈၼေႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈမႃးတူၺ်းၼႆႉ တင်းၵျႃႇပၢၼ်ႇလႄႈၶႄႇၼႆႉ မၼ်းၶဵင်ႇၵၼ်ဝႆႉယူႇၼေႃႈ။ ၵူၺ်းၵႃႈဝႃႈ ၵျႃႇပၢၼ်ႇၼႆႉ မၼ်းတေထွမ်ႇဢမေႇရိၵၢၼ်ႇၵူၺ်း၊ ၸွင်ႇတေႁဵတ်းပၢင်တိုၵ်း ဢမ်ႇႁဵတ်းပၢင်တိုၵ်းၼႆႉ မၼ်းယူႇတီႈဢမေႇရိၵၢၼ်ႇၵူၺ်း။ ပေႃးဢမေႇရိၵၢၼ်ႇပႆႇႁႂ်ႈမၼ်းမီးပၢင်တိုၵ်းၼႆ ၵျႃႇပၢၼ်ႇၼႆႉ တိုၼ်းတေဢမ်ႇပႆႇၸၢင်ႈတိုၵ်းၶႄႇလႃႈ။ ယွၼ်ႉဝႃႈၼႆ ပေႃးတိုၵ်းၵၼ်မႃးလႄႈ ဢမ်ႇမီးဢမေႇရိၵၢၼ်ႇမႃးၵဵဝ်ႇၶွင်ႈၼႆ ၵျႃႇပၢၼ်ႇၼႆႉ ၸိုင်ၵေႃႈဢမ်ႇပေႉလႆႈၶႄႇ။ ယွၼ်ႉပိူဝ်ႈဝႃႈ ၶႄႇၼႆႉ မၼ်းဢမ်ႇလႆႈယူႇၽၢႆႇတႂ်ႈၵုမ်းၵမ်ၽႂ်၊ ၵူၺ်းၵႃႈ ၵျႃႇပၢၼ်ႇသမ်ႉ ယူႇၽၢႆႇတႂ်ႈၵုမ်းၵမ်ဢမေႇရိၵၢၼ်ႇၼေႃႈ။ ယွၼ်ႉပိူဝ်ႈ ပၢင်တိုၵ်းလုမ်ႈၾႃႉပွၵ်ႈၵမ်းသွင်ၼၼ်ႉ ယွၼ်ႉပိူဝ်ႈဢမေႇရိၵၢၼ်ႇပဵၼ်ၽၢႆႇပေႉလႄႈ ဢမေႇရိၵၢၼ်ႇလႆႈမႃးၶဵၼ်တႅမ်ႈပၼ် ပၵ်းပိူင်လၵ်းမိူင်းၶွင်ၵျႃႇပၢၼ်ႇၶဝ်ၼၼ်ႉၼႃႇၼေႃႈ ဝႃႈသူၼႆႉ လူဝ်ႇလႆႈမီးတပ်ႉသိုၵ်းၵႅတ်ႇၶႄတူဝ်ၵူၺ်းယဝ်ႉ၊ သူတေဢမ်ႇလႆႈမီးသိုၵ်းဢၼ်တေလုၵ်ႉလၢမ်းၽႂ်လႆႈထႅင်ႈၼေႃႈ။ ၶိူင်ႈလၢၵ်ႈၼၢၵ်ႈသူၵေႃႈ သူတေႁဵတ်းဢၼ်လႂ် ဢၼ်လႅပ်ႈတေပဵၼ်ၽေးတေႃႇမိူင်းတၢင်ႇမိူင်းၼၼ်ႉ တေလႆႈၽၢၼ်ႇတၢင်းႁၼ်ထိုင်ဢမေႇရိၵၢၼ်ႇၵွၼ်ႇ။ ထၢမ်ဝႃႈ ၵျႃႇပၢၼ်ႇၼႆႉ ၸွင်ႇသူင်ႇၶိူင်ႈလၢၵ်ႈၼၢၵ်ႈဢွၵ်ႇၼွၵ်ႈမိူင်းႁႃႉၼႆ သူင်ႇဢွၵ်ႇၶႃႈယူႇ။ ၵူၺ်းၵႃႈဝႃႈ ဢၼ်ယိုဝ်းလႆႈၵႆၵႆ ၸိူင်ႉၼင်ႇပိူၼ်ႈတၢင်ႇမိူင်းၼၼ်ႉ မၼ်းၸၢင်ႈႁဵတ်း ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ႁၢမ်ႈဝႆႉၶႃႈ မိူဝ်ႈတၢင်းၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၶိုၼ်းပိုတ်ႇပၼ်ၶိုၼ်းၼေႃႈ ၼေႃႈ ႁႂ်ႈၵျႃႇပၢၼ်ႇၼႆႉ သူင်ႇဢွၵ်ႇၶိူင်ႈလၢၵ်ႈၼၢၵ်ႈလႆႈ ယဝ်ႉၵေႃႈ ႁဵတ်းၶိူင်ႈလၢၵ်ႈၼၢၵ်ႈၶိုၼ်းၵၢပ်ႈလႆႈၼေႃႈ။ ယိုဝ်းၶီႇပၼႃးဝုတ်ႉ ဢၼ်ယိုဝ်းလႆႈၵႆၵေႃႈ ၵျႃႇပၢၼ်ႇႁဵတ်းလႆႈ ဢမေႇရိၵၢၼ်ႇၼႆႉ ပိုတ်ႇပၼ်ၼေႃႈ မိူဝ်ႈလဵဝ်ၼေႃႈ။ တႄႇဝႃႈ မၼ်းတေၶိုၼ်ႈယူႇတီႈဢမေႇရိၵၢၼ်ႇၼေႃႈ။ ၵျႃႇပၢၼ်ႇၼႆႉ တေတိုၵ်းၽႂ်ဝႃႈၼၼ်ႉ မၼ်းတေၶိုၼ်ႈယူႇတီႈဢမေႇရိၵၢၼ်ႇ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ လႆႈလူင်းလၢႆးမိုဝ်းတင်းၵျႃႇပၢၼ်ႇဝႆႉဝႃႈ တေႁူမ်ႇလူမ်ႈပၼ်ၵျႃႇပၢၼ်ႇၼေႃႈ။ တႄႇဝႃႈ မိူင်းၵျႃႇပၢၼ်ႇၼႆႉ ပဵၼ်မိူင်းၵတ်းၵတ်းယဵၼ်ယဵၼ်ၼႆႉ ၶႂ်ႈၺႃးပၢင်တိုၵ်းပၢင်ယိုဝ်း ပေႃးဝႃႈ ၵျႃႇပၢၼ်ႇၼႆႉ ၶႅင်တေႃႇၶႄႇဢိတ်းဢွၼ်ႇၼႆ ၵူၼ်းမိူင်းၵျႃႇပၢၼ်ႇၼၼ်ႉၼႆႉ ဢမ်ႇပေႃးၸႂ်တေႃႇလူင်ပွင်ၸိုင်ႈၶဝ် ၶဝ်တေမႃးႁႃတၢင်းၽိတ်းလူင်ပွင်ၸိုင်ႈၶဝ်ၵမ်းလဵဝ်။ ယွၼ်ႉဝႃႈၼႆ ၶဝ်ယၢမ်ႈၺႃးၵိၼ်ပၢင်တိုၵ်းၼမ်ႁႅင်းၼႃႇလႃႈ မိူဝ်ႈပၢၼ်ၵျႃႇပၢၼ်ႇမီးႁႅင်းၼၼ်ႉၶႃႈၼေႃႈ ၵႂႃႇႁႃတိုၵ်း ၵႂႃႇႁႃယိုဝ်းပိူၼ်ႈ မိူင်းတႂ်ႈမိူင်းၼိူဝ်။ ၵမ်းၼႆႉ ပေႃးထိုင်ၵမ်းလိုၼ်းမႃးၼႆ ဢမေႇရိၵၢၼ်ႇဢဝ်ၼိဝ်းၶလီးယႃးထုပ်ႉပၼ်ၶဝ်ၼႆ ၶဝ်သုမ်းၵႂႃႇမွၵ်ႈၼၼ်ႉၼႆၵေႃႈ ၵျႃႇပၢၼ်ႇၼႆႉ ၵူဝ်မႃးတေႃႇထိုင်မိူဝ်ႈလဵဝ် ဢမ်ႇၶႂ်ႈမီးပၢင်တိုၵ်းၶႃႈၼႃႇၼေႃႈ။ ဢၼ်မိူဝ်ႈလဵဝ်ၼႆႉ ထႃႈၶၢႆႉသီၼႆႉ မၼ်းၶိုၼ်းၽိုၼ်ႉၶိုၼ်းၼႃႇ။ ၵႃႈပၢၼ်မိူဝ်ႈၼၼ်ႉၼႆႉ ၵႃႈပၢၼ်မိူဝ်ႈၼၼ်ႉ မိူၼ်ၵၼ်ၼေႃႈ။ မိူဝ်ႈၼၼ်ႉတႄႉ မၼ်းပဵၼ်ပၼ်ႁႃတင်းဢမေႇရိၵၢၼ်ႇၼႆႉ တင်းႁဝ်းဝႆႉ။ မိူဝ်ႈလဵဝ်ၼႆႉ ၶႄႇၼႆႉ ယႂ်ႇမႃးတိၵ်းတိၵ်းဢႃႈ။ ပေႃးႁဝ်းဢမ်ႇၵႅၼ်ႇၶႅင်ၼႆ ႁဝ်းတေဢမ်ႇလွတ်ႈမိုဝ်းၶႄႇဢႃႈၼႆ။ ၶဝ်ၸင်ႇလႆႈမီးၼႅဝ်းတၢင်းပၢႆးဝူၼ်ႉ ၶႂ်ႈသၢင်ႈတူဝ်ၶဝ်ၶိုၼ်ႈမႃးၶိုၼ်း ႁႂ်ႈၵႅၼ်ႇၶႅင်ၼၼ်ႉၶႃႈၼေႃႈ။ ၵျႃႇပၢၼ်ႇၼႆႉ မီးၼႅဝ်းတၢင်းတီႈတေၶိုၼ်းၵႅၼ်ႇၶႅင်မႃးထႅင်ႈၵမ်းၼိုင်ႈၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းလႆႈပႂ်ႉတူၺ်းတၢင်းၼႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းတူၺ်းဢီႇရၢၼ်းၼႆႉၵွၼ်ႇၼေႃႈ။ လွင်ႈၵျႃႇပၢၼ်ႇလႄႈၶႄႇၼႆႉတႄႉ လွင်ႈၵျႃႇပၢၼ်ႇလႄႈၶႄႇၼႆႉတႄႉ မၼ်းပႆႇပဵၼ်ပၢင်တိုၵ်းၵၼ်လႆႈငၢႆႈငၢႆႈ ပေႃးဝႃႈၶႄႇၼႆႉ ပႆႇၵႂႃႇမၢင်ႇထႆႇဝၢၼ်ႇၶႃႈၼေႃႈ။ ပေႃးၶႄႇၼႆႉ မၢင်ႇထႆႇဝၢၼ်ႇၼႃႇ မိူၼ်တင်းမၢင်ႇၵျႃႇပၢၼ်ႇၼေႃႈ၊ ၵျႃႇပၢၼ်ႇၵေႃႈ ယၢမ်ႈလၢတ်ႈဝႆႉၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ်တႄႉ ပေႃးဢီႇရၢၼ်းလူမ်ႉၵႂႃႇၵွၼ်ႇ ပၢင်တိုၵ်းၼႆႉ ၸင်ႇတေလၢမ်းထိုင်ၶႄႇ။ ပေႃးဢီႇရၢၼ်းၼႆႉ တိုၵ်ႉႁပ်ႉမိုဝ်းလႆႈတႄႉတႄႉ မၼ်းတေတိုၵ်းထိုင်ဢီႇရၢၼ်းၵူၺ်း ပၢင်တိုၵ်းၼႆႉၶႃႈၼေႃႈ။ တေလူမ်ႉႁႃႉ တႃႇတေပေႉတႄႉ ဢမ်ႇမီးၼေႃႈ။ ၵူၺ်းၵႃႈ တေဢုပ်ႇဢူဝ်းၵၼ်ၼႆႉ ၵိုတ်းၵႂႃႇႁႃႉၼႆတႄႉ မၼ်းမီးသွင်သဵၼ်ႈတၢင်းၵူၺ်း။ တႃႇဢီႇရၢၼ်းတေပေႉဢမေႇရိၵၢၼ်ႇၼႆႉ မၼ်းပဵၼ်ၵႂႃႇဢမ်ႇလႆႈယူႇယဝ်ႉၶႃႈၼေႃႈ။ မၼ်းႁႅင်းမၼ်းတၢၼ်ႇၵၼ်ငၢႆႈငၢႆႈ။ ယွၼ်ႉၼၼ်လႄႈ ၸင်ႇဝႃႈ ဢီႇရၢၼ်းၼႆႉ ပဵၼ်ၵၢၵ်ႇသေႃးမၼ်း ဝႃႈတေသုမ်းႁႃႉ တေယွမ်းသုမ်းႁႃႉ ဢမ်ႇၼၼ်ၵေႃႈ တေလၢၵ်ႈပၢင်တိုၵ်းၵႂႃႇၶၢဝ်းယၢဝ်းသေလႄႈ ပဵၼ်တူဝ်တႅၼ်းၶွင်ၶႄႇရတ်ႉသျႃးဝႆႉႁႃႉ။ ၸၼ်ႁႂ်ႈဢမေႇရိၵၢၼ်ႇၼႆႉ မႃးၶမ်ပၢင်တိုၵ်းမိူၼ်ရတ်ႉသျႃးၼၼ်ႉၶႃႈၼေႃႈ။ ရတ်ႉသျႃးမႃးၶမ်ပၢင်တိုၵ်းတီႈယူႇၶရဵၼ်း ဢမေႇရိၵၢၼ်ႇမႃးၶမ်ပၢင်တိုၵ်းတီႈဢီႇရၢၼ်းဝႆႉၼႆ တေႁဵတ်းႁႂ်ႈၶႄႇၼႆႉ မီးၶၢဝ်းယၢမ်းႁွမ်ႁႅင်း မီးၶၢဝ်းယၢမ်းသၢင်ႈပၢႆးမၢၵ်ႈမီး မီးၶၢဝ်းယၢမ်းႁဵတ်းထႅၵ်ႉၼူဝ်ႇလူဝ်ႇၸီႇၶွင်မၼ်းၼၼ်ႉၼႃႇ။ ၶႄႇၼႆႉ မၼ်းၶႂ်ႈမၼ်းပဵၼ်ၸိူင်ႉၼႆၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတၢင်းၼႃႈၼႆႉ ယူႇတီႈဝႃႈ ဢမေႇရိၵၢၼ်ႇ တီႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ ပိုတ်ႇၽၵ်းတူမိူင်းငရၢႆးပၼ်ဢီႇရၢၼ်းယဝ်ႉၼၼ်ႉၼႆ ဢီႇရၢၼ်းတေလူင်းငရၢႆးၵႂႃႇၵႃႈႁိုဝ်မၼ်းၼႆတႄႉၵေႃႈ ႁဝ်းပႂ်ႉသိုပ်ႇတူၺ်းထႅင်ႈတၢင်းၼႃႈၶႃႈၼေႃႈ။ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ႁဝ်းၶႃႈၸင်ႇၵွႆႈၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ မႂ်ႇသုင်ၶႃႈ။